မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 4 ပီၵရိတ်ႉ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႃႇၼေႃႈ၊ ၶၢဝ်းယၢမ်း 10 မူင်း 38 ၼႃးထီး ၼႂ်းမိူင်းၸိုင်ႈထႆးၼႃႇၼေႃႈ၊ ၵေႃႈမႃးႁူပ်ႉထူပ်းၵၼ်ၼႂ်းတၢင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႃႇၼေႃႈ၊ ဢၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႃႇၼေႃႈ၊ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တီႈႁိမ်းဝဵင်းပလႅတ်ႉဝႃႉၼႃႇၼေႃႈ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 4 2020 ၶႃႈ၊ လိူၼ်ႁႃႈမူၼ်းၼႃႇၼေႃႈ၊ ပီတႆး 2114 ၼီႈ၊ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တီႈႁိမ်းဝဵင်းပလႅတ်ႉဝႃႉ မိူင်းၶျၢင်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 7 ယၢမ်းၵၢင်ၼႂ် 8 မူင်း သိုၵ်းမၢၼ်ႈ မၢႆတပ်ႉ 289 ဢၼ်မီးၽၢႆႇဢွၵ်ႇ ၼမ်ႉၵလႃးတၢၼ်ႇ လႄႈ သိုၵ်းရၶႅင်ႇ ဢၼ်မီးၽၢႆႇတူၵ်း ၼမ်ႉၵလႃးတၢၼ်ႇ ဝဵင်းပလႅတ်ႉဝႃႉၼၼ်ႉၼႃႇ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ပၢင်တိုၵ်းတႄႉ တေလႆႈဝႃႈ ႁၢဝ်ႈႁႅင်းတႄႉတႄႉ တေႃႇထိုင်ယၢမ်းၵၢင်ဝၼ်းၵေႃႈ သဵင်ၵွင်ႈသဵင်မၢၵ်ႇ တိုၵ်ႉလႆႈယိၼ်းယူႇ။ ၼွၵ်ႈလိူဝ်သေၼၼ်ႉ ႁဝ်းၶႃႈလႆႈႁၼ် သိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း မႃးပွႆႇမၢၵ်ႇ ပိုတ်းယိုဝ်းၸွမ်းလွႆ ဢွင်ႈတီႈသိုၵ်းရၶႅင်ႇ AA မီးၼၼ်ႉ ဝႃႈၼႆ။ ၽွင်းလူင် ဢူးၸူဝ်းထႅတ်ႉၵေႃႈ လၢတ်ႈဝႃႈ သိုၵ်းရၶႅင်ႇ AA မႃးတူင်ႉၼိုင်ယူႇသဝ်းဝႆႉ တီႈၼႂ်းၸႄႈဝဵင်းပလႅတ်ႉဝႃႉၼႆႉ မီးႁူဝ်လိူၼ်မၼ်းယဝ်ႉ ပိူင်ၼိုင်ႈ။ ဢွင်ႈတီႈသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ၼၼ်ႉၼႃႇ ပဵၼ်ၵႂႃႇၽၢႆႇဢွၵ်ႇၼမ်ႉၵလႃးတၢၼ်ႇ လႄႈ ၽၢႆႇတူၵ်းၼမ်ႉၵလႃးတၢၼ်ႇ။ သိုၵ်းရၶႅင်ႇ AA ယူႇတီႈၼိူဝ်လွႆ ဢၼ်မီးၽၢႆႇတူၵ်းၼမ်ႉၵလႃးတၢၼ်ႇသေ ဢဝ်ၵွင်ႈပိုတ်းယိုဝ်းၵႂႃႇတၢင်း သိုၵ်းမၢၼ်ႈမီးၼၼ်ႉၼႃႇ။ ဝၢႆးသေၼၼ်ႉၵေႃႈ သိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း မႃးပွႆႇမၢၵ်ႇပိုတ်းယိုဝ်း ၸွႆႈသိုၵ်းၶဝ် ဝႃႈၼႆ။ ယွၼ်ႉပၢင်တိုၵ်းသေ ၵူၼ်းမိူင်း ဢမ်ႇမီးလွင်ႈမၢတ်ႇၸဵပ်းသင်သေတႃႉ ၵူၼ်းမိူင်းၼႂ်းပုၼ်ႉ ၼႂ်းဝဵင်းပလႅတ်ႉဝႃႉတႄႉ ၵူဝ်ႁႄႁႅင်းၼႃႇလႄႈ ဢွၼ်ၵၼ်ပိၵ်ႉဢိုတ်းလၢၼ်ႉမူတ်းယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ၼႆႉသေ ႁွင်ႈၵၢၼ်ပုၼ်ႈၽၢဝ်ႇ တပ်ႉသိုၵ်းမၢၼ်ႈတႄႉ လၢတ်ႈဝႃႈ ဢမ်ႇပႆႇလႆႈႁူႉၸွမ်းသင်။ မိူဝ်ႈပူၼ်ႉမႃး 2-3 ဝၼ်းၼၼ်ႉတႄႉ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ယူႇ ၼႆယဝ်ႉ။ တင်ႈတႄႇႁူဝ်လိူၼ်ထီႉ 2 ၼႃႇၼေႃႈ 2020 ပူၼ်ႉမႃးၼႆႉ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တီႈၼႂ်းၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇ ဢိၵ်ႇတင်း ၸႄႈဝဵင်းပလႅတ်ႉဝႃႉ မိူင်းၶျၢင်း ၶၢဝ်းတၢင်းႁိုင် မီးလိူၼ်ပၢႆယဝ်ႉလႄႈ သွင်ၽၢႆႇ မီးလွင်ႈတူၵ်းသုမ်းတင်းၼမ် ၼႆယဝ်ႉ ၼႆၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ပၢင်တိုၵ်းၼႂ်းမိူင်း ႁူမ်ႈတုမ်မိူင်းမၢၼ်ႈၼႆႉၼေႃႈ၊ ဢမ်ႇဝႃႈမိူင်းသၼ်လွႆၸိုင်ႈတႆး ဢမ်ႇဝႃႈတေပဵၼ်မိူင်းရၶႅင်ႇၼႆႉၼေႃႈ ၵေႃႈယင်းမီးပၢင်တိုၵ်းၵိူတ်ႇၶိုၼ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ၊ ဢမ်ႇပႆႇယဵၼ်လူင်းၵႂႃႇလႆႈၼႆႉၼေႃႈ။ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႃႇ၊ ၼႂ်းမိူင်းရၶႅင်ႇၵေႃႈလီၶႃႈ။ ဢၼ်ၼႆႉၵေႃႈ ပၢင်တိုၵ်းၵေႃႈမီးယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ။ ပေႃႈမႄႈၵူၼ်းမိူင်းၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈ မုင်ႈမွင်းၶႂ်ႈႁၼ်ၼႆႉၼေႃႈ ပၢင်တိုၵ်းၼႂ်းမိူင်း ႁူမ်ႈတုမ်မိူင်းမၢၼ်ႈၼႆႉၼႆႉ ႁႂ်ႈပေႃးလႆႈယဵၼ်လူင်းၵႂႃႇၼၼ်ႉၼႆၵေႃႈ ယင်းဢမ်ႇပႆႇယဵၼ်လႆႈၼႆႉၼေႃႈ။ ၵွပ်ႈဝႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼေႃႈ။ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းတီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးသိုၵ်းသိူဝ်ၵၼ်မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ။ ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ လႆႈပၢႆႈၽေးသိုၵ်းသိူဝ်ၵၼ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼႆႉၼေႃႈ၊ ဢမ်ႇပႆႇမီးသင်လီၶိုၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈ ပွင်ႇၸႂ်သေလႄႈ မႃးႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႄႈ ႁႂ်ႈပေႃး ႁူမ်ႈမိုဝ်းၵၼ်သေၼႆႉၼေႃႈ လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၵူႈၸိုင်ႈတႆးၼႆႉၼေႃႈ ၵူႈၸၢဝ်းၶိူဝ်း လုၵ်ႉၶိုၼ်ႈမႃးတေႃႇသူႈသေလႄႈ လုၵ်ႉတိုၵ်းၽူႈၶဵၼ်ၼႆႉၼေႃႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝႆးဝႆးၼႆႉၼေႃႈ ၼင်ႇႁဝ်းၶႃႈတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပုမ်ႇမၢၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉၼေႃႈ ပၢၼ်တီႈမိူင်းသၼ်လွႆၸိုင်ႈတႆးႁဝ်းၶႃႈ မီးၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼႆႉၼေႃႈ ဢုပ်ႉပိူင်ႇဝၢၼ်ႈမိူင်းၽႂ်ဝၢၼ်ႈမိူင်းမၼ်းၼႆႉၼေႃႈ ဢမ်ႇမီးၽႂ်မႃးသုၵ်ႉယုင်ႈဢွၼ်ၵဝ်းႁဝ်းၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း ႁႂ်ႈပွင်ႇၸႂ်ၵၼ်သေလႄႈ မႃးႁူမ်ႈႁွမ်း ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လူင်းၵူတ်ႇထတ်းပၼ်ၼႆႉၼေႃႈ ပၢႆးယူႇလီပေႃႈမႄႈၵူၼ်းမိူင်း လႄႈ ၵူတ်ႇထတ်းပႃးတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 တီႈၼႂ်းဢိူင်ႇႁူင်းသွၼ်ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 4 2020 ၶႃႈ လိူၼ်ႁႃႈမူၼ်း ပီတႆးၶႃႈ 2114 ၼႆႉၼႆႉၼေႃႈ ၽၢႆႇယူႇလီမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉ လႆႈၵႂႃႇၵူတ်ႇထတ်းပၼ်ပၢႆးယူႇလီ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းဢိူင်ႇႁူင်းသွၼ်ၼႆႉၼေႃႈ ၸႄႈဝဵင်းၵျွၵ်ႉမႄး တႃႇ 269 ၵေႃႉ ႁူမ်ႈပႃးတင်းသင်ႇၶၸဝ်ႈလႄႈ ၼိုင်ႈၼေႃႈ ၵူၼ်းမိူင်းႁဝ်းၵူႈၵေႃႉ ဝႆႉသတိၼမ်ၼမ် ယႃႇယူႇလူမ်လၢမ် ႁႂ်ႈဢွၼ်ၵၼ်လုမ်းလႃးတူဝ်ၵဝ်ႇ ႁင်းၽႂ်မၼ်းၼႆႉၼေႃႈ။ ၶေႃႈထီႉသွင် ၶၢဝ်းမီးတၢင်းယၢပ်ႇၽိုတ်ႇၼႆႉ ၼႂ်းဝၢၼ်ႈၼႂ်းဢိူင်ႇ ႁႂ်ႈမေႃၽွမ်ႉၵၼ် ၸွႆႈထႅမ်ၵၼ်ၼႆႉၼေႃႈ။ ၶေႃႈထီႉသၢမ် ၸွမ်းဝၢၼ်ႈၸွမ်းႁိူၼ်းၼႃႇ ႁႂ်ႈႁဵတ်းလိူမ်ႈလႆမူတ်းသႂ် ယႃႇႁႂ်ႈယေႃးၵႃႇတၢင်းပဵၼ် ၽႄႈလၢမ်းငၢႆႈ။ ၶေႃႈထီႉသီႇ ႁႂ်ႈၵိၼ်ပၼ်ၼမ်ႉၼမ်ၼမ်လႄႈ သုၵ်ႈလၢင်ႉမိုဝ်း ႁႂ်ႈယူႇမူတ်းသႂ် တႃႇသေႇသေတႃႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ၶေႃႈၵႂၢမ်းၼႆႉၼႃႇ တီႈဢၼ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လူင်းမွၵ်ႇလၢတ်ႈလႄႈ ပၼ်တၢင်းႁူႉၼႆႉၼေႃႈ ပေႃႈမႄႈၵူၼ်းမိူင်း တီႈၼႂ်းဢိူင်ႇႁူင်းသွၼ်ၼႆႉၼေႃႈ ၸႄႈဝဵင်းၵျွၵ်ႉမႄးၶႃႈ ၵေႃႈလူင်းၵူတ်ႇထတ်းပၼ်ၼႆႉ ပေႃႈမႄႈၵူၼ်းမိူင်းလႄႈ သင်ႇၶၸဝ်ႈၼႆႉၼေႃႈ တင်းမူတ်းမႅၼ်ႈယူႇ 269 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီတႄႉတႄႉၼႆႉၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈလႆႈမႆႈၸႂ်ၼႆႉၼေႃႈ လွင်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ဝႃႈယူႇဝႆႉပွတ်းၸၢၼ်း ဢမ်ႇဝႃႈယူႇဝႆႉပွတ်းႁွင်ႇ ဢမ်ႇဝႃႈယူႇဝႆႉပွတ်းလႂ်ၼႆႉၼေႃႈ ၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ လူင်းၵူတ်ႇထတ်းၼႆႉၼေႃႈ ပၼ်တၢင်းႁူႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈဝၢၼ်ႈၵူႈမိူင်းၵေႃႈဝႃႈလႆႈၼႆႉၼေႃႈ ၵေႃႈမီးၶၢဝ်ႇမႃးယူႇၵူႈဝၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈၼႆႉၼေႃႈ ႁဝ်းၶႃႈတေလႆႈႁူႉလွင်ႈလၢႆးႁႄႉၵင်ႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ဢွၼ်ပီႈၼွင်ႉတႆးၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁူမ်ႈၵူၼ်းတိတ်းၸပ်းယေႃးၵႃႇၸိူဝ်ႉမႅင်းတင်းမူတ်းၼႆႉၼေႃႈ ၼႂ်းၵမ်ႇၽႃႇလူင်ၼႆႉၼႆႉ ၼႂ်းလူၵ်ႈၼႆႉၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းဢၼ်တိတ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၼေႃႈ မီးယူႇ 1,434,861 ၵေႃႉယဝ်ႉၼႆႉၼေႃႈ ၼမ်တႄႉတႄႉၼႆႉၼေႃႈ။ ဢေႃႈၶႃႈ မိူင်းဢၼ်တီႈဢၼ် ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈၼႆႉၼႆႉၼေႃႈ ပဵၼ်ဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ 400,549 ၵေႃႉၼႆႉၼေႃႈ လႆႈလူႉတၢႆၵႂႃႇ 12,857 ၵေႃႉယဝ်ႉၼႆႉၼေႃႈ။ မိူင်းထီႉသွင်ၵေႃႈ ပဵၼ်ဝႆႉမိူင်းသပဵၼ်းၼႆႉၼေႃႈ 141,942 ၵေႃႉလႄႈ မီးၵူၼ်းလႆႈလူႉတၢႆၵႂႃႇ 14,045 ၵေႃႉၼႆႉၼေႃႈ။ မိူင်းထီႉသၢမ် ပဵၼ်ဝႆႉမိူင်းဢီႇတလီႇၼႆႉၼေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 19 ယူႇတီႈ 135,586 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 17,100 27 ၵေႃႉၼႆႉၼေႃႈ။ ဢေႃႈၶႃႈ ၵူၼ်းဢၼ်တိတ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈ ၼႂ်းၵမ်ႇၽႃႇလူင် ၼႂ်းလူၵ်ႈၼႆႉၼႆႉၼေႃႈ ၵေႃႈပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ၊ ထီႉသွင် ပဵၼ်ၼႂ်းမိူင်းသပဵၼ်းၼႆႉၼေႃႈ၊ ထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ။ တႄႇဝႃႈ ၵူၼ်းဢၼ် ပေႃးမႃးတူၺ်း ၵူၼ်းဢၼ်တီႈဢၼ် လႆႈလူႉတၢႆၵႂႃႇ ယွၼ်ႉတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၼႆႉ ပဵၼ်ဝႆႉမိူင်းဢီႇတလီႇႁႃႉ 17,127 ၵေႃႉၼႆႉၼေႃႈ။ မိူင်းသပဵၼ်းသမ်ႉ 14,045 ၵေႃႉဢႃႉ။ မိူင်းဢမေႇရိၵၢၼ်ႇၼႆႉၼေႃႈ 12,857 ၵေႃႉၶႃႈ ၼႆၶႃႈ။ ၵမ်းၼႆႉၶႃႈ မႃးတူၺ်းထႅင်ႈ မိူင်း ႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵေႃႈ ၽွင်းယၢမ်းမိူဝ်ႈလဵဝ် ၵေႃႈမီးဝႆႉၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ယူႇတီႈ 22 ၵေႃႉလႄႈ လႆႈလူႉတၢႆၵႂႃႇ သၢမ်ၵေႃႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူင်းၸိုင်ႈထႆး ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ယူႇတီႈ 2,369 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇ 30 ၵေႃႉလႄႈ ၵူၼ်းဢၼ်ယူတ်းယႃတူဝ်သေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 888 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 19 ၼႆႉၼႆႉ တိုၵ်ႉႁၢဝ်ႈႁႅင်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ႁၢဝ်ႈႁႅင်း ႁဵတ်းႁႂ်ႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉ လႄႈၵေႃႈ ၼႂ်းၵမ်ႇၽႃႇလူင်ၼႆႉၼႆႉ ဢွၼ်ၵၼ်ငိူင်ႉဝႄႈ ၵူဝ်ႁႄဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ။ ၵေႃႈဝႃႈ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇပႆႇမီးယႃႈလၵ်ႉသႃႁႃႉ၊ ဢမ်ႇပႆႇမီးယႃႈ တႃႇတေမႃးယူတ်းယႃ ႁႂ်ႈယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၼႆႉ ႁႂ်ႈပေႃးလႆႈႁၢႆၵႂႃႇၼၼ်ႉ ဢမ်ႇပႆႇမီးၼႆႉၼေႃႈ။ မီးၵေႃႈ ယႃႈတီႈတေ တွင်းပၢၼ်ႇမၼ်းၵူၺ်းၼႆႉၼေႃႈ။ ယႃႈတီႈဢၼ်ႁဵတ်းႁႂ်ႈႁၢႆၵႂႃႇၵမ်းလဵဝ်ၼႆႉ ဢမ်ႇပႆႇမီးၼႆႉၼေႃႈ။ ယႃႈဢၼ်တေႁဵတ်းႁႂ်ႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵေႃႈတိုၵ်ႉမီးယႃႈတီႈဢၼ်ႁဵတ်းႁႂ်ႈ ၵူၼ်းႁဝ်းၼႆႉၼေႃႈ လႆႈႁၢႆလီၼႆႉၵေႃႈ ပဵၼ်ယႃႈတွင်းပၢၼ်ႇမၼ်းၵူၺ်းၼႆႉၼေႃႈ။ ၸင်ႇဝႃႈမီးဝႆႉယူႇ မိူင်းၶႄႇၵေႃႈႁဵတ်းဢွၵ်ႇမႃးၼႆႉၼေႃႈ၊ မိူင်း ယီႇပုၼ်ႇၼႆႉၵေႃႈ ႁဵတ်းဢွၵ်ႇမႃးယူႇမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ ယႃႈၼၼ်ႉ ဢမ်ႇပႆႇႁဵတ်းႁႂ်ႈယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼၼ်ႉ လႆႈႁၢႆၵႂႃႇၵမ်းလဵဝ်ၼႆႉၼေႃႈ။ မီးၵေႃႈပဵၼ်ယႃႈတွင်းပၢၼ်ႇမၼ်းၵူၺ်းၼႆႉၼေႃႈ။ ဝႃႈၸင်ႇဝႃႈ ႁဵတ်းႁႂ်ႈမၼ်း ယူတ်းယႃလႆႈယူႇၼႆႉၼေႃႈ၊ ၵူၺ်းၵႃႈ မၼ်းဢမ်ႇပႆႇႁၢႆၵမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃလူင်တႄႉတႄႉၼႆႉၼေႃႈ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ။ ၵေႃႈဝႃႈ ဢမ်ႇပႆႇမီးယႃႈ တႃႇတေမႃးလၵ်ႉသႃလႄႈ ဢမ်ႇပႆႇမီးယႃႈ တႃႇတေမႃးယူတ်းယႃ ယေႃးၵႃႇတၢင်းပဵၼ်ၼႆႉၼေႃႈ ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉလႆႈၼႆႉၼေႃႈ။ ဢၼ်ၼႆႉၵေႃႈပဵၼ် လွင်ႈမႆႈၸႂ်ၼႆႉၼေႃႈ ၼႂ်းၵမ်ႇၽႃႇလူင်ၼႆႉတႄႉတႄႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ။ ၾႆးမႆႈၵျွင်းၼႆႉၼေႃႈ မုၼ်ၸဝ်ႈႁူဝ်ဝဵင်းၼႆႉၼေႃႈ တိုၵ်းသွၼ်လိၵ်ႈ ပရိယတ်ႉၼႆႉၼေႃႈ ဝဵင်းၼမ်ႉလၼ်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 4 2020 ၼႆႉၼေႃႈ၊ လိူၼ်ႁႃႈလွင်ႈ 1 ၶမ်ႈ ပီတႆး 2114 ၼႆႉၵေႃႈ ယၢမ်းၵၢင်ၼႂ်ၸဝ်ႉ ၾႆးမႆႈၵျွင်းမုၼ်ၸဝ်ႈႁူဝ်ဝဵင်းၼႆႉ တိုၵ်းသွၼ်လိၵ်ႈပရိယတ်ႉ တီႈဝဵင်းၼမ်ႉလၼ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ၊ မိူဝ်ႈၼႆႉ ဝၼ်းထီႉ 8 ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်း 15 မိၼိတ်ႉၼၼ်ႉၼႃႇ ၾႆးမႆႈၵျွင်းမုၼ်ၸဝ်ႈႁူဝ်ဝဵင်း တိုၵ်းသွၼ်လိၵ်ႈပရိယတ်ႉ တီႈဝဵင်းၼမ်ႉလၼ်ႈၶႃႈ။ ႁဵတ်းၸိူင်ႉႁိုဝ်လႄႈ ၾႆးမႆႈ ဢၼ်ဝႃႈၼၼ်ႉတႄႉ ႁဝ်းၶႃႈၵေႃႈ ဢမ်ႇပႆႇလႆႈႁူႉၸွမ်းလီလီ။ ဢွင်ႈတီႈ ၾႆးလုၵ်ႉမႆႈႁႅင်းၼၼ်ႉၼႃႇ ပဵၼ်တီႈႁိမ်း တိုၵ်းမီႇတိူဝ်ႇၾႆးၾႃႉလႄႈ ၵူၼ်းတင်းၼမ်တႄႉ လၢမ်းၶၢတ်ႈဝႃႈ ယွၼ်ႉသၢႆၾႆးၾႃႉၶျွတ်ႉသေ ၾႆးၸင်ႇတေလုၵ်ႉမႆႈၵေႃႈ ပဵၼ်လႆႈၼႆဢေႃႈ ဝႃႈၼႆ။ ဢွင်ႈတီႈၾႆးမႆႈၼၼ်ႉၼႃႇ ၸဝ်ႈသြႃႇ ၵူႈၵျွင်းၵျွင်းၼႃႇ ၽၢႆႇဢုပ်ႉပိူင်ႇ ၽၢႆႇၵဵဝ်ႇၶွင်ႈ ဢိၵ်ႇတင်း ပေႃႈမႄႈၵူၼ်းမိူင်း ဢွၼ်ၵၼ်ၵႂႃႇႁွင်ႉၽႅဝ်ဝႆႉယူႇ ၵႂႃႇႁွတ်ႈၽႅဝ်ဝႆႉယူႇၼႆႉၼေႃႈ။ ၵူၺ်းၵႃႈ ၾႆးသမ်ႉလုၵ်ႉမႆႈႁႅင်း ပိူင်ၼိုင်ႈဢႃႇ ၾႆးတႄႉ မႆႈတီႈၸၼ်ႉၼိူဝ်ဢွၼ်တၢင်း ၵေႃႈပိူင်ၼိုင်ႈလႄႈ ၵူၼ်းမိူင်းတႄႉ ဢမ်ႇၸၢင်ႈၸွႆႈၶႄၾႆးသင် ဝႃႈၼႆဢႃႇ။ ဝၢႆးသေ ၽူႈမီးပုၼ်ႈၽွၼ်း ၽၢႆႇၶႄၾႆး ဝဵင်းၼမ်ႉလၼ်ႈ ဢဝ်လူတ်ႉၵႃးၶႄၾႆးသၢမ်လမ်း လူတ်ႉၵႃးၶႄၾႆး ပွၵ်ႉၵုင်းယွင်ႇ ၼိုင်ႈလမ်းဢႃႇ လူတ်ႉၵႃးၶႄၾႆး ပွၵ်ႉၵွင်းလဝ်း ၼိုင်ႈလမ်းဢႃႇ လူတ်ႉၵႃးၶႄၾႆး သၢမ်လႅင်းၶမ်း ၼိုင်ႈလမ်းဢႃႇ ႁူမ်ႈတင်းမူတ်း ႁူၵ်းလမ်း ဢွၼ်ၵၼ်ၸွႆႈႁူတ်းၶႄၾႆးလႄႈ ယၢမ်းၵၢင်ၼႂ် မွၵ်ႈ 4 မူင်း 30 မိၼိတ်ႉၼၼ်ႉၼႃႇ ၾႆးၸင်ႇလႆႈမွတ်ႇၵႂႃႇ ဝႃႈၼႆ။ ၵျွင်းမုၼ်ၸဝ်ႈႁူဝ်ဝဵင်း တိုၵ်းသွၼ်လိၵ်ႈပရိယတ်ႉ တီႈဝဵင်းၼမ်ႉလၼ်ႈ ဢၼ်ၾႆးမႆႈၼႆႉ ပဵၼ်ၵျွင်းသွၼ် ပဵၼ်ၵျွင်းသွင်ၸၼ်ႉၼႃႇ မီးသင်ႇၶၸဝ်ႈ 50 ပၢႆ ယူႇသဝ်းဝႆႉသေ ယွၼ်ႉၾႆးမႆႈပွၵ်ႈၵမ်းၼႆႉ ၵျွင်းမုၼ်ၸဝ်ႈ ၾႆးလႆႈမႆႈၵႂႃႇတင်းလင် ၶူဝ်းၶွင်လႆႈလူႉသုမ်းၵႂႃႇ ၼႂ်းၾႆးတင်းၼမ်သေတႃႉ သင်ႇၶၸဝ်ႈတႄႉ ဢမ်ႇမီးလွင်ႈမၢတ်ႇၸဵပ်းသင်ၼႆယဝ်ႉ ၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽိုၼ်းၾႆးၾႆးၼႆႉၼေႃႈ လွင်ႈၾႆးၾႃႉၵေႃႈလီ လွင်ႈၾႆးတဵၼ်းၵေႃႈလီၼႆႉၼေႃႈ ႁဝ်းၶႃႈ လူဝ်ႇလႆႈၾၢင်ႉသတိၵၼ်ၼမ်ၼမ်ၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ႁႃႉ ၵွပ်ႈဝႃႈ မၼ်းပဵၼ်ၶၢဝ်းမႆႈၼႆႉၼေႃႈ ၾႆးၵေႃႈတေၸၢင်ႈမႆႈလႆႈငၢႆႈႁႃႉ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇဝႆႉသတိဝီႇရိယၼမ်ၼမ်ၼႆႉၼေႃႈ ၵွပ်ႈဝႃႈ ထိုင်မႃး ၶၢဝ်းမႆႈၵေႃႈထိုင်မႃးယဝ်ႉၼႆႉၼေႃႈ ၸၢင်ႈႁဵတ်းႁႂ်ႈၾႆးလႆႈမႆႈ လႆႈငၢႆႈငၢႆႈၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽိုၼ်းၾႆးၼႆႉၼေႃႈ။ ၾႆးၼႆႉၵေႃႈ ဢမ်ႇမီးပီႈ ဢမ်ႇမီးၼွင်ႉၼႆႉၼေႃႈ ဢမ်ႇမီးပေႃႈ ဢမ်ႇမီးမႄႈၼႆႉၼေႃႈ မၼ်းဢမ်ႇဝႆႉၵိုတ်းသင်ၼႆႉၼေႃႈ။ သင်ဝႃႈမၼ်းလႆႈမႆႈၼႆၵေႃႈ လီၵူဝ်တႄႉတႄႉၶႃႈ ၵူဝ်ဢမ်ႇတၼ်းလႆႈၾႆးၼႆႉၼေႃႈ မိူၼ်ၼႆ ၸွၵ်းဝၢၼ်ႈၼေႃႈ ၶႃႈဢမ်ႇတၼ်းလႆႈၾႆးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မႃးၶႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၵေႃႈ လူဝ်ႇလႆႈဝႆႉသတိၵၼ်တႄႉတႄႉဝႃႈဝႃႈၼႆႉၼေႃႈ ပီႈၼွင်ႉတႆးၶႃႈ ယူႇဝႆႉ ဝၢၼ်ႈလႂ်မိူင်းလႂ်ၼႆႉၼေႃႈ ယူႇဝႆႉမိူင်းလႂ်သေဢမ်ႇဝႃႈၼႆႉၼေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ႁဝ်းၶႃႈ လူဝ်ႇလႆႈဝႆႉသတိၼမ်ၼမ်ၶႃႈ လွင်ႈၽိုၼ်းၾႆးၼႆႉၼေႃႈ ဢေႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼေႃႈ ၶလိပ်ႉဝီႇတီႇဢူဝ်ႇ ၶႃႈၸဝ်ႈယွတ်ႈၼုမ်ႇယဝ်ႉၼႆၵေႃႈ ၵူတ်းတိတ်းတၢမ်းၼႆႉၼေႃႈ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼႆႉၼေႃႈ။ ၼႆႉၶႃႈၸဝ်ႈယွတ်ႈၼုမ်ႇၼႆႉၵေႃႈ တေမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇဢွၵ်ႇမႃးထႅင်ႈၼမ်ၼမ်ၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်မႃးၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸဝ်ႈယွတ်ႈၼုမ်ႇယဝ်ႉၼႆႉၼေႃႈ။ ၵေႃႈႁႂ်ႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၵူၼ်းၼႆႉၼေႃႈ။ ဢေႃႈၶႃႈ တႃႇတႃႇၶမ်ႈၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ လႆႈယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။